တိုၵ်ႉၸဝ်ႉလႄႈ ၶၢဝ်းၼႆႉဝႃႈၼွၼ်းၼႃႇ။ တိုၵ်ႉဢိူဝ်ႈ။ လူဝ်ႇမီးၼွၼ်းၸဝ်ႉပႅဝ်ႈဝႃႈ။ ၸၼ်ၸႂ်ၼွၼ်းၵဵဝ်ႇ။ ဢိူဝ်ႈ ၼွၼ်း ၼွၼ်း ၼူၼွၼ်း လဵဝ် ၵမ်းႁဝ်း ၶဝ်မိူဝ်းၸွမ်းတၢင်းလင် မိူဝ်းၼွၼ်းပႃး။ ၼွၼ်းလႄႈၼႃႇ။ ယိင်းၼႆႉ တေၼွၼ်းၵေႃႈ မႃးႁွင်ႉမိူဝ်းၼွၼ်း ၸိုင်ပိူၼ်ႈပႆႇၶႂ်ႈလုၵ်ႉၵေႃႈ သမ်ႉမႃးၸႂ်ႉလုၵ်ႉ တေပဵၼ်ႁိုဝ် ၼွၼ်းၵေႃႈၼွၼ်းၵႂႃႇပႃး။ တိုၵ်ႉၵွႆႈၵမ်းၵေႃႈ ဢိူဝ်ႈ ၼွၼ်းၵေႃႈၼွၼ်းၵႂႃႇပႃး ၼွၼ်းပီႈၶႂ်ႈ ဢိူဝ်ႈ ၼွၼ်း ဝႃႈ ႁဝ်းတေမွၵ်ႇသူမဵဝ်းၼႃႇ။ ပေႃးၵၢင်ၼႂ်မႃး ႁဝ်းၼႆႉ ၽူႈထဝ်ႈသမ်ႉပၼ်လီတႃႇတႅဝ်းႁဝ်း။ ၵၢင်ၼႂ်မႃးၼႆႉ ပေႃးသူတေမႃးပူၵ်းႁဝ်းၼႆႉ ယႃႇပေမႃးတီႈၼိူဝ်ႁဝ်းၼႃႇ။ ပေႃးဝႃႈမႃးတီႈၼိူဝ်ႁဝ်းၼႆ ႁဝ်းၼႆႉမၼ်းၼွၼ်းလႅတ်းဢႃႈ ၵမ်းဢဝ်ပၢၵ်ႇၵပ်းၶီႈမွမ်ၶိုၼ်ႈၼႆ ၵမ်းဢဝ်ၶီႈမွမ်ၶိုၼ်ႈလူင်း ပေႃး ႁဝ်းမၼ်းလႆႈသင်လီတႃႇတႅဝ်းဝႆႉ ၼွၼ်းလႅတ်း။ ပေႃးမိူဝ်ႈသူၵေႃႈ သူမႃးပူၵ်းႁဝ်းၼႆ ယႃႇပေမႃးယိပ်းၼိူဝ်ႉယိပ်းတူဝ်ႁဝ်းၼႃႇ။ ဢိူဝ်ႈ ၼႆႉ တူၺ်း လုၵ်ႉမႃးၵႄႈလႃႈ လုၵ်ႉမႃးၵႃႈၼၼ်ႉၼႆႉ။ ဢိူဝ်ႈ လုၵ်ႉဢႃႈ ဢူး မၼ်းလုၵ်ႉမၼ်းမႃး မၼ်းတၢႆၼႆႉ လုၵ်ႉလႄႈ။ လုၵ်ႉ မႃးလႄႈ လႄႈ ဢဝ်လဵင်ႉၵွၼ်ႇၼႆႉ လဵင်ႉဢိူဝ်ႈ ၵေႃႈတေၵၼ်ၸဝ်ႈဝႃႈ လုၵ်ႉလႃႈဝႃႈ လုၵ်ႉလႃႈ။ လုၵ်ႉ လုၵ်ႉဢေႈ။ ဢေႃႈ။ ၼွၼ်းႁႂ်ႈပီႈလိၼ်ၼႃႇ ဢူၺ်းၼႃႇ။ ၵမ်းဢူမ်ၶႂ်ႈလၢင်ႉဢေႈ ၼႃႈၼႆႉၵေႃႈဢေႈ ၶႂ်ႈၼွၼ်းၼႆႉၼႃႇ ၼႃႇ ၵႂႃႇၼွၼ်းပႆၶႂ်ႈပဵၼ်ၼၼ်ႉၼေႃႈ။ ၸဵပ်းလီ။ ဢိူဝ်ႈ လုၵ်ႈဢွၼ်ႇပၼ် ႁဵတ်းပီႈတႄႉ။ မႃးတၼ်း မႃးတၼ်းတိုၼ်ႇၼေႃႈ။ ၵေႃႈတွမ်ႉပႆႇတိုၼ်ႇလီၼႆၵေႃႈ ပႆႇတိုၼ်ႇလီ ႁဝ်းၵေႃႈပႆႇမူတ်းလႄႈ။ ဢေႃႈ ယႃႇပေသႂ်ႇၼႂ်းၼွၼ်း သႂ်ႇၼႂ်းၼွၼ်းၼေႃႈ။ မႃးပိတ်းၵဝ်ထႅင်ႈၼႆႉ။ ၽူႈၶဝ်ယႃႇ ဢိူဝ်ႈ မႃးမိူဝ်း ႁဝ်းဝႃႈၼွၼ်းယဝ်ႉ ႁဝ်းသမ်ႉလီတတ်းတႅဝ်း သမ်ႉလီတတ်းတႅဝ်းၼႃႇ။ သမ်ႉလီတတ်းတႅဝ်းယႃႇ ၼွၼ်းမိူဝ်ႈၵႆႈမိူဝ်ႈၵူၵ်း ၼွၼ်းလိမ်ၸုၼ်ႇၸုၼ်ႇ ၵူၼ်းတူဝ်တၢႆ သမ်ႉတူင်ႉၼိုင် ၵူၼ်းၼွၼ်းလႅတ်းၵူၼ်း တေမိူဝ်ႈၼႆႉ တေၼွၼ်းမၼ်းၵေႃႈ လီပိတ်း မႃးပိတ်းႁင်းၵၼ်ၼႆ။ ဢေႃႈ မိူဝ်ႈၵႆႈႁဝ်းလိုမ်းလႄႈ မိူဝ်ႈၵႆႈလိုမ်းၼေႃႈ လိုမ်းၼႆႉ တိၼ်တၢပ်ႇၼေႃႈ မိူဝ်ႈၵႆႈ ၶွင်မိူဝ်ႈၵႆႈလိုမ်းလႄႈ။ ၸႂ်လႆႈ မိူဝ်ႈလဵဝ် မႃးပိတ်းမိူဝ်ႈလဵဝ်ၼႆၵႃႈ။ ဢိူဝ်ႈ ၶိုၼ်းၼွၼ်းလႅတ်း မၼ်းတႃႇတိုၼ်ႇမိူဝ်ႈလဵဝ်ၵူၺ်းလႄႈ။ ၵူၼ်းၸၢႆးၼႆႉ ၵႅၵ်ႉၵႅၵ်ႉ ပဵၼ်လၢႆ ပဵၼ်လၢႆမေႃႈ။ ဢိူဝ်ႈ တေပွင်ၼႆႉ ယႃႇႁႂ်ႈမႃးပူၵ်းႁဝ်းထႅင်ႈၼႃႇ သမ်ႉလီတတ်းတႅဝ်းဝႆႉၼႃႇ ႁဝ်းၼွၼ်းလႅတ်း။ ဢိူဝ်ႈ ၵႃၼႆႉၵေႃႈၵႃ။ လီတတ်းတႅဝ်းၼႆႉၵေႃႈ ႁၢင်ႈလီသမ်ႉ ႁၢင်ႈလီသမ်ႉဝႃႈတႄႉ မၢင်ပွၵ်ႈၼႆႉၵေႃႈ ပေႃးမီးလွၼ်ႉလဵၵ်ႉၼႆ ပိတ်ႉၸပ်းၶီႈမွမ်းၼႆၵွၼ်ႇၼႃႇ ၼႆႉ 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 ၼႆႉၶွင်မၼ်း ပေႃးမႃးဝူၼ်ႉတူၺ်းလီလီတႄႉ ပေႃးဝႃႈလီသမ်ႉၼႃႇႁေ မၼ်းပိတ်ႉၸပ်းၵေႃႈ မၼ်းၸႂ်ႈပိူၼ်ႈၸႂ်ႈၽႂ်လူး၊ မၼ်းပဵၼ်ၵူၼ်းႁိူၼ်းႁဝ်းၶိုၼ်းၵေႃႈလႄႈ။ ၵေႃႈတေမိူဝ်းၸူးသလႃႇၼၼ်ႉၶိုၼ်းမႄး ၵႄႈပႅတ်ႈႁႅဝ်းဢေႈ။ မၼ်းၸႂ်ႈလၢၼ်ႉလႄႈ ပေႃးၼၼ်ၼႃႇ ၵမ်းပေႃးမီးလုၵ်ႈဢွၼ်ႇ လုၵ်ႈဢီႈမႃးၶွင်ၵမ်း ၼမတ်ႉတိူဝ်ႉၸပ်းႁွၼ်ႉၼႆႉ တိၼ်တၢပ်ႇပၼ်ၶီႈမွမ်းလူမ်ၼႆၼႆႉ မၼ်းၸၢင်ႈယၢပ်ႇၽႂ်ၼႃႇ မႃးယၢပ်ႇၵဝ်ၶိုၼ်းၵႃႈၼႆၼႆႉၼႃႇ။ သႂ်ႇတႄႉႁႄႉ ၼွၼ်းလႅတ်းၼႆႉၵေႃႈ ပေႃးလီတႄႉ။ မႂ်ႇသုင်ၶႃႈ တႃႇတေပဵၼ်မႃးၶၢဝ်ႇၼႆႉၵေႃႈ ဢူႈၶႃႈ မဵဝ်းလႆႈၶတ်းၸႂ်သေ ၸင်ႇပဵၼ်မႃးၼႆၶႃႈၼေႃႈ။ တႃႇတေပဵၼ်မႃးၸိူင်းႁူဝ်ၼႆႉၵေႃႈ ၶႃႈလႆႈၶတ်းၸႂ်သႂ်ႇႁႅင်းသေ ၸင်ႇတေပဵၼ်မႃးၸိူင်းဢၼ်ၼႆႉၼႆၶႃႈၼေႃႈ။ သင်ပီႈၼွင်ႉၶဝ်ၶႃႈ တူၺ်းၵႂႃႇယဝ်ႉလႄႈ ထုၵ်ႇမႅၼ်ႈၸႂ်ပေႃးၼႆၸိုင် ယႃႇပေလိုမ်းပၼ်ႁႅင်းႁဝ်းၶႃႈ ၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းပၼ်ၶျွင်ႈၶႃႈသေၵမ်းၼႆၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉၵေႃႈ ယွၼ်းၶွတ်ႇယွတ်ႈပၢႆၵႂၢမ်းတီႈၼႆႈၵွၼ်ႇၶႃႈ။ ထူပ်းၵၼ်ထႅင်ႈၼႂ်းဝီႇတီႇဢူဝ်ႇတၢင်းၼႃႈၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။